ၶူဝ်းၼႆႉၶႃႈၼေႃႈ။ ၼႆႉ မႃးတူၺ်းတူၼ်ႈၶူဝ်း ဢူဝ်း ၼႆႉ မၢၵ်ႇပေႇၸႂ်ၶႃႈၼေႃႈ။ တူၼ်ႈလဵၵ်ႉလဵၵ်ႉဝႆႉၶႃႈ ငၢႆႈၶႃႈ။ ၼႆႉၶႃႈ မၢင်ႁူၺ်ႇ ပေႃးၶႂ်ႈထိုဝ်လီၼႃႇၶႃႈၼႃႇ ၼႆႉ ပေႃးၶႂ်ႈၸပ်းလီၼႃႇၶႃႈ မီးၵႂႃႇ ပေႃးၶႂ်ႈတဵမ်တူၼ်ႈၶႃႈၼေႃႈ။ ၼႆႉ မၢင်ၶႃႈ ဢၼ်လူဝ်ႇ မီး ပေႃးၶႂ်ႈတဵမ်တူၼ်ႈၶႃႈၼႃႇ။ မၢၵ်ႇတႄႉ မၢၵ်ႇဝႃႈ မၢၵ်ႇပေႇၸႂ် တူၼ်ႈလဵၵ်ႉလဵၵ်ႉဝႆႉၶႃႈ။ ပိူဝ်ႈၼႃႇ မၢၵ်ႇမၼ်းၼႆႉ ပေႇၸႂ်ၶဝ် တဵမ်တူၼ်ႈလီၼႃႇ။ ၼႆႉၶႃႈ ၶႃႈၵေႃႈလႄႈထၢႆႇမႃးၼႆၶႃႈၼေႃႈ။ မၢၵ်ႇၼႃႇ မၢၵ်ႇပေႇၸႂ်ဝႃႈ မၢၵ်ႇတႄႉ မၢၵ်ႇဝႃႈ ဢၼ်ၼႆႉ မၼ်းဢမ်ႇလႆႈလူလႄးသင်ၶႃႈၼႃႇ။ ၼမ်ႉၵေႃႈဢမ်ႇလႆႈၵိၼ် ပုၺ်ႇယႃႈဝႃႈ မဵဝ်းၸႃႇဝႃႈၼႆ ၸိူဝ်းၼႆႉၵေႃႈဢမ်ႇလႆႈၵိၼ်ၵႃႈ။ ဢၼ်ၼႆႉမၼ်းဢွၵ်ႇမႃးထမ်ႇမၸၢတ်ႈၶွင်မၼ်းၼႆၶႃႈၼေႃႈ။ ၼႆႉ မၢၵ်ႇတႄႉမၢၵ်ႇဝႃႈ ၼႆႉ ပေႃးၶဝ်ႈႁႅင်ႈၼႆ ဢမ်ႇလႆႈၵိၼ်ၼမ်ႉၵွၼ်ႇၶႃႈၼႆႉၼႃႇ။ ပေႃးၶဝ်ႈႁိုဝ်ႉ မၼ်းၵေႃႈ ၸင်ႇၵွႆႈလႆႈၵိၼ်ၼမ်ႉၽူၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉ ဢေႃႈ မၢၵ်ႇတဵမ်တူၼ်ႈၶႃႈၼႃႇ၊ လႆႈဝႃႈတဵမ်တူၼ်ႈၶႃႈၼေႃႈ။ ၼႆႉ ဢေႃႈၶႃႈ မီးၵႃႈၼႆႉၵူၺ်းၶႃႈ၊ မႂ်ႇသုင်ၶႃႈ။ ၶႅၼ်းတေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ။ ၸင်ႇၵွႆႈၺႃးၵၼ်ထႅင်ႈၶလိပ်ႉၼႃႈၼႆၶႃႈၼေႃႈ။